မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶွင်ႇယူႇထုပ်ႉ သီလိူၼ်မူၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 30 လိူၼ်ဢွၵ်ႇထူဝ်ႇပႃႇ ပီ 2021 ၼႂ်းတွၼ်ႈၵၢၼ်ၶၢဝ်ႇငၢဝ်း ငဝ်းလၢႆးၶႂ်ႈတၼ်း ၼႂ်းမိူင်းၼွၵ်ႈမိူင်းႁဝ်းၶႃႈ ဝၼ်းမိူဝ်ႈၼႆႉ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်း ဢၼ်မီးႁူဝ်ၶေႃႈ SSPP ဝႃႈၵၢၼ်ၵဵပ်းသိုၵ်းမႂ်ႇ ပဵၼ်ၵၢၼ်သၢင်ႈဢဵၼ်ႁႅင်းမႂ်ႇ တႃႇၸိူဝ်ႉၸၢတ်ႈမိူဝ်းၼႃႈ ၼႆၼၼ်ႉသေ တေမႃးသိုပ်ႇလၢတ်ႈၼႄပၼ် ပီႈၼွင်ႉႁဝ်းၶဝ်ၵႂႃႇယူႇၶႃႈဢေႃႈ။ တင်ႈတႄႇဢဝ်ၶၢဝ်းမႆႈမႃး တေႃႇထိုင်ၶၢဝ်းဢွၵ်ႇဝႃႇၼႆႉ ၵူၼ်းမိူင်းသူႇလၢတ်ႈဝႃႈ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP ႁွမ်ၵဵပ်းသိုၵ်းမႂ်ႇ ပၢၵ်ႇၵေႃႉပၢႆ။ လွင်ႈၼႆႉ ၾၢႆႇ SSPP လၢတ်ႈဝႃႈ တႃႇၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်း တေၸုၵ်းမၼ်ႈၵႂႃႇလႆႈၼၼ်ႉ ၵႃႈတေလႆႈမီးဢဵၼ်ႁႅင်းယဝ်ႉ ဝႃႈၼႆ။ ဝၼ်းထီႉ 27 လိူၼ်ဢွၵ်ႇထူဝ်ႇပႃႇ ပီ 2021 ၼၼ်ႉ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၶဝ်ႈၵဵပ်းသိုၵ်းထိုင် ၼႂ်းဝဵင်းမိူင်းသူႈ ႁိမ်းႁွမ်းသၢမ်ဝဵင်း ဝၢၼ်ႈၼႃးၸၢမ် ပၢင်ၸွႆး ပဵင်းသႃႇ ၸိူဝ်းၼႆႉၵေႃႈပႃး မိူင်းၼွင် မိူင်းၼၢင်း ၵေးသီး မိူင်းၵိုင် ၸိူဝ်းၼႆႉၵေႃႈ ၵဵပ်းၼင်ႇၵဝ်ႇ။ ၵူၼ်းမိူင်းသူႈၵေႃႉၼိုင်ႈ လၢတ်ႈၼႄတီႈၽူႈတွႆႇႁွၵ်ႈဝႃႈ ပေႃးပႃးၵမ်းၼႆႉ SSPP မႃးၵဵပ်းသိုၵ်း ပဵၼ်ၵမ်းထူၼ်ႈသီႇယဝ်ႉၶႃႈ။ ၶဝ်ဢဝ်သဵၼ်ႈမၢႆမၼ်း တေမႃးသေ မႃးၵဵပ်း။ ၸိူဝ်းမႃးယူႇၼႂ်းဝဵင်းၵေႃႈ မႃးၸွမ်းႁွင်ႉထိုင်ၼႂ်းဝဵင်းၶႃႈဢေႃႈ။ ၶဝ်ၵေႃႈႁွင်ႉ ဢၼ်မီးလုၵ်ႈၸၢႆးသွင် လုၵ်ႈၸၢႆးသၢမ်ၼၼ်ႉၶႃႈဢေႃႈ။ ပေႃးဢမ်ႇလႆႈလုၵ်ႈၸၢႆးသမ်ႉ ဢဝ်ပေႃႈမႄႈၵႂႃႇတႅၼ်းဢေႃႈ ဝႃႈၼႆ။ ဢၼ်ၵဵပ်းသိုၵ်းယၢမ်းလဵဝ်ၼႆႉ ၼႂ်းၸိုင်ႈတႆးပွတ်းႁွင်ႇ လၢႆလၢႆဝဵင်း ဢမ်ႇၵွမ်ႉၵႃႈ SSPP သိုၵ်းလွႆၵေႃႈ ၵဵပ်းၵူၼ်းသိုၵ်းလွႆ၊ သိုၵ်းၶႄႇၵေႃႈ ၵဵပ်းၵူၼ်းသိုၵ်းၶႄႇ၊ သိုၵ်းၶၢင်ၵေႃႈ ၵဵပ်းသိုၵ်းၶၢင် ႁွမ်ႁႅင်းသိုၵ်းမႂ်ႇမႃး ၶိူဝ်းၶိူဝ်းယႂ်းယႂ်း။ ဢၼ် SSPP ၵဵပ်းသိုၵ်း ဢမ်ႇၵွမ်ႉၵႃႈ ၼႂ်းဝဵင်းမိူင်းသူႈၵူၺ်း တၢင်းၸႄႈဝဵင်းမိူင်းယၢႆး တၢင်ႉယၢၼ်း လႃႈသဵဝ်ႈ သႅၼ်ဝီ သီႇပေႃႉ ၵျွၵ်ႉမႄး ၼမ်ႉတူႈ မိူင်းလူင် မိူင်းမိတ်ႈ ၼမ်ႉၶမ်း မူႇၸေႊ ပၢင်သၢႆး ၸိူဝ်းၼႆႉၵေႃႈ ၵဵပ်း ဝႃႈၼႆ။ ၽူႈၶၢၼ်ၽၢၵ်ႇ SSPP ၸဝ်ႈႁၢၼ်ၽူင်းႁၢၼ် လၢတ်ႈတီႈၽူႈတွႆႇႁွၵ်ႈဝႃႈ ဢမ်ႇၸႂ်ႈၼႂ်းဝဵင်းမိူင်းသူႈၵူၺ်း ဢၼ်ႁဝ်းၶႃႈၵဵပ်းၼႆႉ၊ တၢင်ႇတီႈတၢင်ႇဝဵင်း တီႈဢၼ်ဢမ်ႇၸႂ်ႈၼႃႈတီႈႁဝ်းၶႃႈၵုမ်းၵမ်ၼၼ်ႉၵေႃႈ ၵႂႃႇၵဵပ်းဢေႃႈ။ ပေႃးၵုမ်ႇပၢႆႈယူႇတိၵ်းတိၵ်း ပိူၼ်ႈတေမႃးယူႇတႅၼ်းတီႈႁဝ်းယဝ်ႉ။ တေႃႈလဵဝ် ႁဝ်းလူဝ်ႇၵူၼ်းၼုမ်ႇ ၸိူဝ်းမီးပၢႆးဝူၼ်ႉလီ ၸိူဝ်းမီးပိင်ႇၺႃႇတၢင်းႁူႉ ယုမ်ႇယမ်ၼိူဝ်တူဝ်ၵဝ်ႇသေ ႁႂ်ႈမႃးၸွႆႈၶိုင်ပွင်ၸိုင် ၵၢၼ်လုၵ်ႉၽိုၼ်ႉႁဝ်း တေဢွင်ႇမၢၼ်ဢေႃႈ ဝႃႈၼႆ။ ၵႃႈၵွၼ်ႇပူၼ်ႉမႃးၼၼ်ႉ ၸုမ်းသိုၵ်းၸိူဝ်းလုၵ်ႉၽိုၼ်ႉ ဢမ်ႇသူႈလူင်းၵဵပ်းသိုၵ်းထိုင် ၼႂ်းၶူးၼႂ်းဝဵင်း။ ယၢမ်းလဵဝ်တႄႉ လိူဝ်သေဝဵင်းလူင်ၵမ်ႈၽွင်ႈ ၼႂ်းၶူးၼႂ်းဝဵင်းၵေႃႈ ပေႃးမီးသဵၼ်ႈမၢႆဝႆႉ ၽႂ်သေဢမ်ႇဝႃႈ ပေႃးဢႃႇယုတဵမ် 18 တၵ်းတေလႆႈၶဝ်ႈႁၢပ်ႇၵၢၼ်ၸိူဝ်ႉၸၢတ်ႈလုၵ်ႉၽိုၼ်ႉ။ ၽူႈၸွႆႈၵၢၼ် SSPP ယူႇၼႂ်းဝဵင်းလႃႈသဵဝ်ႈ ၵေႃႉၼိုင်ႈ လၢတ်ႈၼင်ႇၼႆ။ တင်ႈတႄႇဝၼ်းထီႉ 1 လိူၼ်ၾႅပ်ႉဝႃႇရီႇ ပီ 2021 ၸုမ်းသိုၵ်းမၢၼ်ႈႁိမ်ၸိင်း ယိုတ်းဢမ်ႇၼၢတ်ႈဢႃႇၼႃႇဝၢၼ်ႈမိူင်းမႃး ၵူၼ်းၼုမ်ႇၸိူဝ်းယူႇၼႂ်းၶူးၼႂ်းဝဵင်းၵေႃႈ ၶဝ်ႈထိူၼ်ႇၵႂႃႇႁႃ ၵႂၢင်ႈၵၢင်ႇသေ ၶိုင်လုၵ်ႉၽိုၼ်ႉသိုၵ်းမၢၼ်ႈ။ တၢင်းမိူင်းတႆးပွတ်းၸၢၼ်း ၵူၼ်းၼုမ်ႇၸၢဝ်းၶိူဝ်းပတွင်ႇ တႄႇၵၢၼ်လုၵ်ႉၽိုၼ်ႉ ၼႂ်းၸႄႈဝဵင်းၽၢႆၶုၼ် မိူင်းပၢႆး။ တေႃႈလဵဝ် ႁဝ်းၶႃႈၶႂ်ႈလႆႈလွင်ႈၶႂ်ႈယိုဝ်းမၢၼ်ႈ။ ပေႃးၸုမ်းလႂ်ယိုဝ်းမၢၼ်ႈ ဢမ်ႇတၢပ်ႈလူဝ်ႇႁႃတီႈလိပ်းလေႃႇ ႁႅင်းၵူၼ်းႁဝ်းတေမႃးႁင်းၵူၺ်း။ ၵူၼ်းၼုမ်ႇတူၼ်ႈတီး ဢၼ်ၽိုၵ်းၵၢၼ်သိုၵ်းသေ တိုၵ်ႉႁႃႁွမ်ၵႂၢင်ႈၵၢင်ႇ တႃႇယိုဝ်းသိုၵ်းမၢၼ်ႈ ၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ၽွင်းယၢမ်းၼင်ႇၼႆၼႆႉ RCSS တင်း SSPP သမ်ႉႁႅၼ်းသိုၵ်းလေႃႇတိုၵ်းၵၼ်၊ ၽႂ်ၵေႃႈသမ်ႉဢမ်ႇလိုပ်ႈတိုၵ်း ၸုမ်းသိုၵ်းမၢၼ်ႈယိုတ်းဢႃႇၼႃႇတႄႉတႄႉဝႃႈဝႃႈလႄႈ ပေႃးၵဵဝ်ႇၵပ်းၵၢၼ်လုၵ်ႉၽိုၼ်ႉမႃး ၵူၼ်းမိူင်းၵမ်ႈၼမ် ဢမ်ႇပေႃးၶႂ်ႈတူၵ်းလၢတ်ႈၸွမ်း ဝႃႈၼင်ႇၼႆယူႇယဝ်ႉ။ သိုၵ်းမၢၼ်ႈယိုဝ်းၵွင်ႈလူင် တိူဝ်ႉသႂ်ႇႁိူၼ်းၵူၼ်းဝၢၼ်ႈလူႉၵွႆလင်ၼိုင်ႈ တီႈမိူင်းယေႃ။ သိုၵ်းမၢၼ်ႈယိုဝ်းၵွင်ႈယႂ်ႇသႂ်ႇႁိူၼ်းယေးၵူၼ်းဝၢၼ်ႈလူႉၵွႆလင်ၼိုင်ႈ တီႈၼႂ်းမိူင်းယေႃ ၸႄႈဝဵင်းလႃႈသဵဝ်ႈ။ မိူဝ်ႈဝၼ်းထီႉ 28 လိူၼ်ဢွၵ်ႇထူဝ်ႇပႃႇ ပီ 2021 ယၢမ်းဝၢႆးဝၼ်း မွၵ်ႈ 2 မူင်းပၢႆ ၶွင်ႇသီႇသိုၵ်းမၢၼ်ႈယိုတ်းမိူင်း ယူႇတီႈတပ်ႉပၢင်သဝ်း ပျီႇတုၸိတ်ႉမၢၼ်ႈပၢင်ႇ ဢၼ်ပၵ်းဝႆႉတီႈမိူင်းယေႃၼႆႉသေ ယိုဝ်းမၢၵ်ႇလူင်သႂ်ႇႁိူၼ်းယေးၵူၼ်းဝၢၼ်ႈ တီႈဝၢၼ်ႈၵုၼ်ၽိဝ် ၽၢႆႇၸၢၼ်းမိူင်းယေႃ ၼႂ်းဢိူင်ႇမိူင်းယေႃ ၸႄႈဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇ။ ၵူၼ်းမိူင်းယေႃလၢတ်ႈတီႈၽူႈတွႆႇႁွၵ်ႈဝႃႈ သိုၵ်းမၢၼ်ႈလုၵ်ႉတီႈတပ်ႉပျီႇတုၸိတ်ႉမၢၼ်ႈပၢင်ႇမိူင်းယေႃၼႆႉ ယိုဝ်းမၢၵ်ႇလူင်ၵႂႃႇတၢင်းဝၢၼ်ႈၵုၼ်ၽိဝ် တူၵ်းတႅၵ်ႇသႂ်ႇၼႂ်းဝၢင်းႁိူၼ်းၵူၼ်းဝၢၼ်ႈလင်ၼိုင်ႈ လႆႈလူႉၵွႆၶႃႈဢေႃႈ။ ၸဝ်ႈႁိူၼ်းတႄႉ လွတ်ႈၽေးၶႃႈ ဝႃႈၼႆ။ ႁိူၼ်းၵူၼ်းဝၢၼ်ႈၵုၼ်ၽိဝ် ဢၼ်မၢၵ်ႇလူင်သိုၵ်းမၢၼ်ႈတူၵ်းတႅၵ်ႇသႂ်ႇၼၼ်ႉ ပဵၼ်ႁိူၼ်းလုင်းပႃႉယၢဝ်းလႄႈ ပႃႈၶမ်းလႃႉ။ ၸဝ်ႈႁိူၼ်းတႄႉ ပၢႆႈဝႆႉၸဵမ်ၸဝ်ႉလႄႈ ဢမ်ႇတၼ်းတိူဝ်ႉၼႆယဝ်ႉ။ ၼွၵ်ႈလိူဝ်ၼၼ်ႉ မိူဝ်ႈဝၼ်းထီႉ 28 ၼႆႉ လူတ်ႉၵႃးတၢင်ႇၵူၼ်းတၢင်ႇၵုၼ်ႇ ဢၼ်လုၵ်ႉတၢင်းလႃႈသဵဝ်ႈမႃးမိူင်းယေႃၼၼ်ႉ သိုၵ်းမၢၼ်ႈဢမ်ႇပၼ်ပူၼ်ႉသၢႆသိုၵ်း ဢၼ်ၶဝ်လုၵ်ႉလႃႈသဵဝ်ႈမႃးထႅမ်ႁႅင်းသိုၵ်းတၢင်းမိူင်းယေႃၼႆႉ ဢဝ်လူတ်ႉၵႃးၵူၼ်းမိူင်းႁဵတ်းႁူဝ်ႉႁႄႉတႃႇၶဝ် ၼင်ႇႁိုဝ်တူဝ်ၽၢႆႇၸုမ်းဢူၺ်းလီ တေဢမ်ႇၸၢင်ႈယိုဝ်းၶဝ်။ ယၢမ်းတဵင်ႈၶိုၼ်း ၵႃးၵူၼ်းမိူင်းၸင်ႇထိုင်မိူင်းယေႃ။ ၵူၼ်းမိူင်းယေႃလၢတ်ႈၼင်ႇၼႆ။ ၵႃးဢၼ်လုၵ်ႉလႃႈသဵဝ်ႈမႃးၼၼ်ႉ ၵၢင်ၶိုၼ်းလိုၵ်ႉ 1 မူင်း ၸင်ႇၽႅဝ်ႁိူၼ်းယေးၵၼ်ၶႃႈဢေႃႈ။ မိူဝ်ႈထူပ်းသိုၵ်းမၢၼ်ႈၼၼ်ႉ ၵူၼ်းမိူင်းၸဝ်ႈၵႃး ယွၼ်းပွၵ်ႈၶိုၼ်းလႃႈသဵဝ်ႈၵေႃႈဢမ်ႇပၼ်၊ ယွၼ်းမႃးတၢင်းမိူင်းယေႃၵေႃႈဢမ်ႇလႆႈ၊ မိူၼ်ဝႃႈဢဝ်ၵူၼ်းမိူင်းႁဵတ်းႁူဝ်ႉၶႄတူဝ်ပၼ်ၶဝ်ၵူၺ်းၶႃႈဢေႃႈ။ ၵူၼ်းပိုၼ်ႉတီႈမိူင်းယေႃ သိုပ်ႇလၢတ်ႈၼႄၼင်ႇၼႆ။ ဢိူင်ႇမိူင်းယေႃၼႆႉ မီးၽၢႆႇဢွၵ်ႇဝဵင်းလႃႈသဵဝ်ႈ ယၢၼ်ၵႆဝဵင်း 30 လၵ်းပၢႆ၊ ပေႃးၼင်ႈလူတ်ႉၵႃးၸိုင် တေမီးမွၵ်ႈ 1 ၸူဝ်ႈမူင်းပၢႆ။ ၼႂ်းၶၢဝ်းတၢင်း 2 ထိုင် 3 ဝၼ်းမႃးၼႆႉ သိုၵ်းမၢၼ်ႈထႅမ်ႁႅင်းသိုၵ်းလုၵ်ႉလႃႈသဵဝ်ႈ မုင်ႈၼႃႈၸူးတၢင်းမိူင်းယေႃၼႆႉတင်းၼမ်။ ၵူၺ်းၵႃႈ ႁႅင်းသိုၵ်းမၢၼ်ႈၸိူဝ်းၼႆႉ သမ်ႉႁၢႆတူဝ်မူၵ်းဝႆႉၸွမ်းၼႂ်းထိူၼ်ႇ။ မိူဝ်ႈသိုၼ်းၵေႃႈ သိုၵ်းမၢၼ်ႈလုၵ်ႉတၢင်းဝၢၼ်ႈလူင်မူၼ်းသေ ယိုဝ်းမၢၵ်ႇလူင်ၵႂႃႇတၢင်းမိူင်းယေႃ ဢမ်ႇထၢတ်ႇ ဝႃႈၼင်ႇၼႆယူႇယဝ်ႉ။ ၸဝ်ႈသူၼ်ႁႆႈၼႃး ပွတ်းသီႇသႅင်ႇ ၶၢႆၶူဝ်းယၢပ်ႇ။ ပီၼႆႉ ၶၼ်ၾုၼ်ႇ ၶၼ်ၸိူဝ်ႉၽၼ်းၵႃႈယႂ်ႇ ၸဝ်ႈသူၼ်သီႇသႅင်ႇ ယၢပ်ႇၽိုတ်ႇ တႃႇၽုၵ်ႇသွမ်ႈႁႃၵိၼ်လဵင်ႉတွင်ႉ။ ၸၢႆးသု ၸဝ်ႈသူၼ်ၶဝ်ႈၵၢပ်ႇသီႇသႅင်ႇ လၢတ်ႈၼႄတီႈၽူႈတွႆႇႁွၵ်ႈဝႃႈ မိူဝ်ႈတႄႇသိုဝ်ႉၸိူဝ်ႉၽၼ်း လႆႈပၼ်ၵႃႈယႂ်ႇႁႅင်းၼႃႇ။ မိူဝ်ႈပီၵၢႆၼႆႉ လႆႈသိုဝ်ႉၸိူဝ်ႉၽၼ်းထိုင်ထူင် 40,000၊ ပီၼႆႉ 50,000 ၶႃႈဢေႃႈ။ ၾုၼ်ႇၵေႃႈမိူၼ်ၵၼ် ပီၵၢႆ 30,000 ပီၼႆႉ 60,000 ၶႃႈ။ ၶၼ်ၵုၼ်ႇၶိုၼ်ႈႁႅင်းၼႃႇ တိုၼ်းလၢင်းၵေႃႈသဵင်ႈၼမ်ၶႃႈဢေႃႈ။ ယၢပ်ႇၽိုတ်ႇၵိၼ်းၸႂ်တႄႉၶႃႈ ပီၼႆႉတႄႉ ဝႃႈၼႆ။ ၼွၵ်ႈလိူဝ်ၸိူဝ်ႉၽၼ်းၵႃႈယႂ်ႇယဝ်ႉ ပီၼႆႉ ၾိင်ႈၾႃႉယႃႇသီႇသမ်ႉဢမ်ႇလီ ၽွင်းႁူဝ်ၾူၼ် ၾူၼ်ၼၢၼ်းတူၵ်း ၽွင်းၵဵပ်းၵဵဝ်ႇသမ်ႉၾူၼ်လူမ်းႁႅင်းၼမ်ႉထူမ်ႈ ၽွင်းၼႆႉ ၽွင်းလႆႈမၢၵ်ႇၶဝ်ႈတဝ်ႈၼမ်ႉသမ်ႉ ဢမ်ႇမီးၵူၼ်းသိုဝ်ႉ မီးၵူၼ်းသိုဝ်ႉသမ်ႉ လႆႈၶၢႆၵႃႈၶၼ်ထုၵ်ႇ ၸၢႆးသု သိုပ်ႇလၢတ်ႈၼႄထႅင်ႈၼင်ႇၼႆ။ ၾူၼ်ၵေႃႈပိူင်ၼိုင်ႈၶႃႈ မိူဝ်ႈလဵဝ်ၼႆႉ ၾူၼ်တူၵ်းတိၵ်းတိၵ်းၶႃႈလႄႈ ၶၼ်ၶဝ်ႈၵၢပ်ႇဢၼ်တၢၵ်ႇဝႆႉၵေႃႈ ဢမ်ႇႁႅင်ႈၸွမ်းၼင်ႇဢၼ်ႁဝ်းၶႂ်ႈလႆႈၼၼ်ႉၶႃႈ။ ဢၼ်ၺႃးၾူၼ်ၵေႃႈမီးၶႃႈဢေႃႈ။ မၢင်ပွၵ်ႈၼႆႉ မိူဝ်ႈတၢင်ႇၵႂႃႇၶၢႆၼၼ်ႉ ၵူၼ်းႁပ်ႉသိုဝ်ႉမၼ်း ဢမ်ႇဢဝ်ၶိူင်ႈထတ်းတူၺ်းသေ ပေႃးဝႃႈဢမ်ႇလႆႈမိူၼ်ၼင်ႇၸႂ်ၶဝ်ၼႆၵေႃႈ ဢမ်ႇႁပ်ႉသိုဝ်ႉယဝ်ႉၶႃႈ။ ၶဝ်ႈၵၢပ်ႇၼႆႉ မၢင်ပွၵ်ႈမႃး လႆႈတၢင်ႇပွၵ်ႈမႃးၶိုၼ်းႁိူၼ်း ၸိူင်ႉၼႆၵေႃႈမီးဢေႃႈ။ ၸၢႆးသု သိုပ်ႇလၢတ်ႈၼႄထႅင်ႈၼင်ႇၼႆ။ ၶဝ်ႈၵၢပ်ႇဢၼ်ၽုၵ်ႇၼႂ်းမိူင်းတႆးၵမ်ႈၼမ်ၼႆႉ တေတေႃႉသူင်ႇၶၢႆတၢင်းမိူင်းၶႄႇ တႄႇဢဝ်ပီၵၢႆမႃး တေႃႇထိုင်ပီၼႆႉ။ ယွၼ်ႉတၢင်းပဵၼ်ၶူဝ်ႇဝိတ်ႉ 19 ၵေႃႈပိူင်ၼိုင်ႈ ဝၢၼ်ႈမိူင်းဢမ်ႇမီးလွင်ႈၼိမ်သဝ်း သုၵ်ႉယုင်ႈၵေႃႈပိူင်ၼိုင်ႈသေ ၵူၼ်းမိူင်းၸိူဝ်းၽုၵ်ႇၶဝ်ႈၵၢပ်ႇ ႁဵတ်းၵၢၼ်ႁႃၵိၼ်လဵင်ႉတွင်ႉၼႆႉ လႆႈထူပ်းတၢင်းယၢပ်ႇၽိုတ်ႇ ၽွင်းတႃႇတေတေႃႉသူင်ႇၶၢႆၼႆယဝ်ႉ။ ဢေႃႈၶႃႈ ငဝ်းလၢႆးတီႈၼႂ်းမိူင်းတႆးၵေႃႈ သုၵ်ႉယုင်ႈတႄႉတႄႉ လွင်ႈသိုၵ်းလွင်ႈသိူဝ် လွင်ႈပၢႆးမၢၵ်ႈမီး လွင်ႈၵူႈၸိူဝ်ႉၵူႈလွင်ႈၵေႃႈ သုၵ်ႉယုင်ႈတႄႉတႄႉၶႃႈၼေႃႈ။ မိူၼ်ၼင်ႇ ႁႅင်းၵၢၼ်မၢၼ်ႈၵေႃႉၼိုင်ႈၵေႃႈ ၸူၼ်ၶမ်းၼမ်ႉၼၵ်း မွၵ်ႈ 4 ၸွႆႉ တီႈမိူင်းထႆး ဝႃႈၼႆၶႃႈ။ တီႈဝဵင်းၽူးၵဵတ်ႇ မိူင်းထႆးပွတ်းၸၢၼ်းၼၼ်ႉ မီးႁႅင်းၵၢၼ်မၢၼ်ႈၵေႃႉၼိုင်ႈ ၸိုဝ်ႈႁွင်ႉ သျၢၼ်းဢွင်ႇ ဢႃႇယု 26 ပီ ၵႂႃႇၸူၼ်ၶမ်းပိူၼ်ႈ ၼမ်ႉၼၵ်း 365 ဝၢတ်ႇ မွၵ်ႈ 4 ၸွႆႉ မီးၵႃႈၶၼ်တၢၼ်ႇငိုၼ်းထႆး မွၵ်ႈ 10 လၢၼ်ႉဝၢတ်ႇ။ လိုၼ်းသုတ်း ပႆႇဢမ်ႇလွတ်ႈလႄႈ ၺႃးၸဝ်ႈၼႃႈတီႈၶဝ် တီႉၺွပ်းသေ ၽၼ်းၼင်ႇၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ ပဵၼ်ၶၢဝ်ႇဢၼ်လိုဝ်းလင်ယူႇ တီႈၼႂ်းမိူင်းထႆးၼႆႉၼႆၶႃႈၼေႃႈ။ မၼ်းတေလႆႈဝႃႈ ၼမ်တႄႉတႄႉၶႃႈၼႃႇ၊ ဢၼ်ၵႂႃႇလၵ်ႉၼႆႉၵေႃႈ တေလႆႈဝႃႈ ဢမ်ႇငၢႆႈၶႃႈၼေႃႈ။ ဢေႃႈၶႃႈ လိုၼ်းသုတ်းၼႆႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တင်းသဵင်ႈယူႇၶႃႈ။ လိုၼ်းသုတ်းၼႆႉ ၼင်ႇႁိုဝ်ပီႈၼွင်ႉႁဝ်းၶဝ် တေဢမ်ႇလုတ်ႈႁၢမ်းၶၢဝ်ႇငၢဝ်းၶိုတ်းတၼ်းႁဝ်းၶႃႈ တီႈၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ဝႆႉပၼ် ၶွင်ယူႇထုပ်ႉႁဝ်းၶႃႈ သီလိူၼ်မူၼ်းၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။